မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸွမ်းၼင်ႇၵႂၢမ်းႁဝ်းမီးဝႆႉဝႃႈ လိူၼ်သီႇမိူင်းမူဝ်း ပေႃးထိုင်ၶၢဝ်းလိူၼ်သီႇမႃးၼႆ မိူင်းမိုတ်ႈမူဝ်း ငၢႆးၽႅၼ်ႇၶူဝ်းမၢင် မႃးပူဝ်ႉၼၢင် ၾူၼ်တူၵ်းၸၢင်ႇၸၢင် ၾၢင်မိူင်းၸၢင်ႇၸိုၼ်ႈ။ ၼႂ်းၶၢဝ်းတၢင်းႁူဝ် 10 ပီမႃးၼႆႉ ပေႃးထိုင်မႃးၶၢဝ်းႁႅင်ႈ ၶၢဝ်းလိူၼ်သီႇလိူၼ်ႁႃႈၼႆ တူၵ်းမႅၼ်ႈၼႂ်းလိူၼ်မၢတ်ႉၶျ် လိူၼ်ဢေႇပရႄႇ လိူၼ်မေႇ ၼႃႈမိူင်းမူဝ်းမႃးလိူဝ်ႁႅင်း ယွၼ်ႉပိူဝ်ႈပႃႇမႆႉႁၢႆ ၾိင်ႈၾႃႉလႅၵ်ႈလၢႆႈ ၵၢၼ်ၽဝ်ႁႆႈၽဝ်သူၼ် ၽဵဝ်ႈယုမ်းၶိူဝ်းၼႆႉ ပႂ်ႉမွင်းၾူၼ် ႁႂ်ႈၽိူဝ်ၼုမ်ႇႁုၼ်ႈ ၵေႃႈယင်းတိုၵ်ႉမီးယူႇဢမ်ႇထၢတ်ႇ။ ၸွမ်းၼင်ႇလႅၼ်လိၼ်တႆးထႆး တႆးၶႄႇ ဢၼ်တိတ်းၸပ်းမိူင်းယႂ်ႇမိူင်းလူင်ၼၼ်ႉ ဢၼ်မီးႁူင်းၸၢၵ်ႈႁဵတ်းဢွၵ်ႇၶိူင်ႈၸႂ်ႉၶူဝ်းၵိၼ်ၶူဝ်းယမ်ႉၸိူဝ်းၼၼ်ႉ ယိင်ႈၶႅၼ်းမိူင်းမူဝ်းလိူဝ်ႁႅင်း။ ၾၢႆႇသိုဝ်ႇၶၢဝ်ႇထႆးတႄႉ ပိုၼ်ၽၢဝ်ႇဝႃႈ ပဵၼ်ယွၼ်ႉမိူင်းမၢၼ်ႈ ၽဝ်ၾႆးပႃႇၵူႈပီ။ ၾၢႆႇၶူၼ်ႉၶႂႃႉၾိင်ႈၾႃႉရႃႇသီႇမိူင်းမၢၼ်ႈသမ်ႉ ပိုၼ်ၽၢဝ်ႇဝႃႈ ပဵၼ်ယွၼ်ႉဢၢႆၵႂၼ်းလူတ်ႉၵႃးလႄႈ ႁူင်းၸၢၵ်ႈ ဝႃႈၼႆဝႆႉ။ ၵႂၼ်းမိုတ်ႈမူဝ်းၼႆႉ ၸၢင်ႈပဵၼ်ၽေးတေႃႇပႃးယူႇလီသေဢမ်ႇၵႃး ၸၢင်ႈပဵၼ်ပၼ်ႁႃၼႂ်းၵႄႈသွင်ၸိုင်ႈမိူင်းဢၼ်တိတ်းၸပ်းၵၼ်။ ၸၢင်ႈတုမ်ႉတိူဝ်ႉပၢႆးမၢၵ်ႈမီးၸဵမ်ၸိူဝ်းၼႆႉလႄႈ ႁူမ်ႈတုမ်ဢႃႇသီႇယၼ်ႇၵေႃႈ လႆႈႁွင်ႉပၢင်ၵုမ်တႃႇႁႃတၢင်းႁူမ်ႈၵၼ်ၵႄႈလိတ်ႈပၼ်ႁႃမိူင်းမိုတ်ႈမိူင်းမူဝ်း ၼႂ်းဢၼ်ၽွမ်ႉလူင်းလၢႆးမိုဝ်းၵဝ်ႈမိူင်းၼၼ်ႉ ယင်းပႃးမိူင်းမၢၼ်ႈလႄႈမိူင်းထႆး။ ဢၢႆၵႂၼ်းဢၼ်ႁဵတ်းႁႂ်ႈမိူင်းမူဝ်းၼႆႉ ၸၢင်ႈပႃးထၢတ်ႈၶႄႇမီႇၵႄႇ ႁဵတ်းႁႂ်ႈၶေႃးၸဵပ်း ဢၢႆ တႃသႅပ်ႇ ပဵၼ်ဝတ်း ၽိဝ်ၼင်သႅပ်ႇမႆႈလႄႈ ၾၢႆႇပၢႆးယူႇလီမိူင်းထႆး ပိုၼ်ၽၢဝ်ႇဝႃႈ ၵူၼ်းၸိူဝ်းဢၼ်ယူႇတီႈၼႂ်းႁိူၼ်းၼၼ်ႉ ႁႂ်ႈၵိၼ်ပၼ်ၼမ်ႉၼမ်ၼမ်၊ ၸိူဝ်းဢၼ်ဢွၵ်ႇႁိူၼ်းၼၼ်ႉၼႆၵေႃႈ ႁႂ်ႈတိုဝ်းပၼ်မၢၵ်ႇႁူဝ် တိုဝ်းၵုပ်းၵၢင်ႈၸွင်ႈ သႂ်ႇသိူဝ်ႈၶႅၼ်ယၢဝ်း တိုဝ်းမၢၼ်ႇတႃႁႄႉၵၢင်ႈလႅတ်ႇ ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ မႂ်ႇသုင်ၶႃႈ။